သုင် ပီႈၼွင်ႉၽူႈပၼ်ႁႅင်း တႄႉလႄႈ တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၵမ်ႇပေႃးတီးယႃးဝႃႈ တေဢမ်ႇၽိတ်းမွၵ်ႇ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈ ၶိုၼ်ႈပၢင်ၵုမ်။ မိူဝ်ႈဝႃး ဝၼ်းထီႉ 2 လိူၼ်ၸၼ်ႇဝႃႇရီႇ ပီ 2022 လိူၼ် 3 မႂ်ႇ 2 ၶမ်ႈ ပီတႆး 2116 ၼႆႉ ၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃး လၢတ်ႈတီႈသိုဝ်ႇၶၢဝ်ႇ VOA ဝႃႈ တေဢမ်ႇၽိတ်းမွၵ်ႇ ဢူးဝိၼ်ႇၼႃႉ မွင်ႇလုၼ်ႇ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈ ၶဝ်ႈႁူမ်ႈၸွမ်းပၢင်ၵုမ်ဢႃႇသီႇယၼ်ႇၼႆယဝ်ႉ။ ပၢင်ၵုမ်ၽွင်းလူင်ၽၢႆႇၼွၵ်ႈမိူင်းဢႃႇသီႇယၼ်ႇ တေၸတ်းႁဵတ်းၼႂ်းဝၼ်းထီႉ 16 ထိုင်ဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉယဝ်ႉၼႆ ၵမ်ႇပေႃးတီးယႃး ပိုၼ်ၽၢဝ်ႇဝႆႉၼင်ႇၼႆ။ ပၢင်ၵုမ်ၼႆႉ မိူဝ်ႈဢွၼ်တၢင်း ဢၼ်ၸတ်းႁဵတ်းၼႂ်းလိူၼ်ၸၼ်ႇဝႃႇရီႇ ပီ 2022 ၼႆႉသေ ဢူးဝိၼ်ႇၼႃႉ မွင်ႇလုၼ်ႇ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈ ဢၼ်ၶိုၼ်ႈႁွတ်ႈၸွမ်းယူႇသေတႃႉ ယွၼ်ႉၽွင်းလူင်ၽၢႆႇၼွၵ်ႈမိူင်း ဢႃႇသီႇယၼ်ႇ ၵမ်ႈၽွင်ႈ ဢမ်ႇတၼ်းၶိုၼ်ႈပၢင်ၵုမ်ၼႆလႄႈ လႆႈၶၢႆႉမႃးၸတ်းႁဵတ်းၼႂ်းလိူၼ်ၾႅပ်ႇဝႃႇရီႇ ပီ 2022 ၼႆႉယူႇယဝ်ႉ။ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃး လၢတ်ႈဝႃႈ ယွၼ်ႉမိူင်းႁူမ်ႈတုမ် ဢမ်ႇၽေႃႇၼမ်ႉၼႄတူဝ် ၶေႃႈတူၵ်းလူင်း ဢႃႇသီႇယၼ်ႇ ႁႃႈၶေႃႈလႄႈ တႃႇတေၽိတ်းမွၵ်ႇ ၶဝ်ႈႁူမ်ႈၸွမ်းပၢင်ၵုမ်ၼႆႉၵေႃႈ ပဵၼ်ဢၼ်ယၢပ်ႇဝႆႉဝႃႈၼႆ။ ၵမ်ႇပေႃးတီးယႃးတႄႉ ပၼ်တၢင်းႁၼ်ထိုင်ဝႆႉဝႃႈ ဢမ်ႇၽိတ်းမွၵ်ႇ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈၼႆသေတႃႉၵေႃႈ တေဢမ်ႇၶႂ်ႈႁႂ်ႈတီႈၼင်ႈပဝ်ႇလႄႈ တေၽိတ်းမွၵ်ႇဢဝ် တူဝ်တႅၼ်းသိုၵ်းမၢၼ်ႈ ဢၼ်ဢမ်ႇၸႂ်ႈၽူႈမီးၸၼ်ႉ ၼႂ်းမိူင်းႁူမ်ႈတုမ် ၶိုၼ်ႈႁွတ်ႈၵႂႃႇယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇၶွင်ႇသီႇသိုၵ်းမၢၼ်ႈတႄႉ ဢမ်ႇပႆႇဢွၵ်ႇမႃးတုမ်ႉတွပ်ႇလၢတ်ႈသင်။ ၽူႈလူင်ႉလႅၼ်ႇၵၢၼ်မိူင်းၶဝ်တႄႉ လၢမ်းၶၢတ်ႈဝႆႉဝႃႈ ပေႃးၵမ်ႇပေႃးတီးယႃး ၽိတ်းမွၵ်ႇသိုၵ်းမၢၼ်ႈ ၶဝ်ႈႁူမ်ႈၸွမ်းၼႂ်းပၢင်ၵုမ်ၸိုင် ပၢင်ၵုမ်တေဢမ်ႇပဵၼ်ယဝ်ႉ။ ယွၼ်ႉပိူဝ်ႈ ဢိၼ်ႇတူဝ်ႇၼီးသျႃး သိင်ႇၵပူဝ်ႇလႄႈ မိူင်းမလေးသျႃး လႆႈလၢတ်ႈတႅၵ်ႇလႅင်းဝႆႉယဝ်ႉဝႃႈ ပေႃးသိုၵ်းမၢၼ်ႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်းၼႆ တိုၼ်းဢမ်ႇမီးသုၼ်ႇၸွမ်းၼႂ်းဢႃႇသီႇယၼ်ႇဝႃႈၼႆ။ ၶေႃႈတႅပ်းတတ်းၵမ်ႇပေႃးတီးယႃး ဢၼ်ဢမ်ႇပၼ်တီႈယူႇသိုၵ်းမၢၼ်ႈ ၼႂ်းပၢင်ၵုမ် ၽွင်းလူင်ၽၢႆႇၼွၵ်ႈမိူင်းပွၵ်ႈၼႆႉ ယူႇတီႈလုမ်းၽွင်းတၢင်ဢမေႇရိၵၢၼ်ႇ ဢၼ်မီးၼႂ်းမိူင်းၵမ်ႇပေႃးတီးယႃး ဢွၵ်ႇလိၵ်ႈပိုၼ်ၽၢဝ်ႇ ႁပ်ႉႁူမ်ၸူမ်းၸွမ်းယူႇၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႄႉလႄႈ တင်းသဵင်ႈၶႃႈ။ မႂ်ႇသုင်ၶႃႈ။